ႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇငၢဝ်းလွင်ႈ ၽွင်းမိူဝ်ႈမိၼ်းဢွင်ႇလၢႆႇ မႃးထိုင်ဝဵင်းပၢင်ႇဢူးလူင် ႁၢၼ်ႉၶၢႆၵႅဝ်ႈသႅင် ၺႃးၸူၼ်။ ၵူၼ်းမိူင်းႁူဝ်ပူင်း ၸိူဝ်းသၢၼ်ၶတ်းလွင်ႈယိုတ်းတီႈလိၼ်ၼၼ်ႉ သိုၵ်းမၢၼ်ႈပႆႇပွႆႇပၼ်ၶိုၼ်းမူတ်း။ ႁူင်းၸၢၵ်ႈႁုင်ယၢမ်း ၼႂ်းၼႃႈတီႈသိုၵ်းဝႃႉ တႅၵ်ႇၾႆးမႆႈ ၵူၼ်းမၢတ်ႇၸဵပ်းလူႉတၢႆ ၼပ်ႉႁူဝ်ပၢၵ်ႇၵေႃႉ။ ဢမေႇရိၵၢၼ်ႇ တင်းဢီႇရၢၼ်း လူင်းလၢႆးမိုဝ်းၵိုတ်းတိုၵ်းၵၼ်ၸူဝ်ႈၶၢဝ်း။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉ လွင်ႈၽွၼ်းလီ ဢၼ်မီးၾိင်ႈယၢမ်ႈလူလိၵ်ႈ ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ မိူဝ်ႈဝႃး ဝၼ်းထီႉ 7 လိူၼ်ထူၼ်ႈ 4 ႁၢၼ်ႉၶၢႆၵႅဝ်ႈသႅင်ငိုၼ်းၶမ်း တီႈဝဵင်းပၢင်ႇဢူးလူင် ႁၢၼ်ႉၼိုင်ႈ ထုၵ်ႇၵူၼ်းၸၢႆးသွင်ၵေႃႉ ၶဝ်ႈၸူၼ် တီႉၺွပ်းလႆႈၵူၼ်းၸၢႆးၵေႃႉၼိုင်ႈ ပၢႆႈလွတ်ႈၵႂႃႇၵေႃႉၼိုင်ႈ သုမ်းပႃးၵႂႃႇၶူဝ်းၶွင်ငိုၼ်းၶမ်း ၵႃႈၶၼ်ၵိုင်ႇငိုၼ်း ၼပ်ႉႁူဝ်ႁဵင်သႅၼ် ဝႃႈၼႆ။ ၵူၼ်းၸၢႆးသွင်ၵေႃႉ သွၼ်ႉလူတ်ႉၶိူင်ႈမႃးၸွမ်းၵၼ်သေ ၶဝ်ႈၸူၼ်ၼႂ်းႁၢၼ်ႉၶၢႆၵႅဝ်ႈသႅင်ငိုၼ်းၶမ်းမႄႈ ဢၼ်မီးၼႂ်းပွၵ်ႉ 8 ဢွင်ႈတီႈၵူၼ်းၵိုၼ်းၶွၼ်ႇ ၼႂ်းဝဵင်းပၢင်ႇဢူးလူင်။ ၵူၼ်းၸၢႆးၵေႃႉၼိုင်ႈ ယိပ်းၵွင်ႈငႃၵူၼ်းမီးဝႆႉၼႂ်းႁၢၼ်ႉသေ ၸူၼ်ဢဝ်ၵႂႃႇၵႅဝ်ႈသႅင်လၢႆလၢႆသႅၼ်။ ဝၢႆးၸူၼ်လႅၼ်ႈဢွၵ်ႇႁၢၼ်ႉၵႂႃႇ ၵူၼ်းႁိမ်းႁွမ်း ႁူမ်ႈၵၼ်တီႉၺွပ်းလႆႈၵေႃႉၼိုင်ႈ၊ ထႅင်ႈၵေႃႉၼိုင်ႈတႄႉ ၶီႇလူတ်ႉၶိူင်ႈႁေႃႈပၢႆႈ လွတ်ႈတူဝ်ၵႂႃႇ ဝႃႈၼႆ။ ၵေႃႉတီႉၺွပ်းလႆႈၼၼ်ႉ ၸိုဝ်ႈႁွင်ႉ ဢွင်ႇသေႃႇၽဵဝ်။ ၵေႃႉဢဝ်ထူင်ၵႅဝ်ႈသႅင်ပၢႆႈလွတ်ႈၵႂႃႇၼႆႉသမ်ႉ ပဵၼ် ဢွင်ႇၸေႃႇဢူး ယူႇတီႈၸႄႈဝဵင်းပီႇၸီးတၶုၼ်ႇ ဝဵင်းလိူဝ်ႇ။ ပလိၵ်ႈသိုၵ်းမၢၼ်ႈ တိုၵ်ႉႁိပ်ႈၼႅတ်ႈႁႃတီႉၺွပ်းတူဝ်မၼ်း။ မိူဝ်ႈၼႆႉမိူဝ်ႈဝႃးၼႆႉၵူၺ်း ႁူဝ်ၼႃႈသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ မႃးပိုတ်ႇပၼ် ႁိူၼ်းတိုၵ်းၵၢၼ်မႂ်ႇ တုမင်ႇၵလႃႇ ဢၼ်ၸဝ်ႈၶွင်ပဵၼ်လုၵ်ႈၸၢႆးမၼ်း တီႈဝဵင်းပၢင်ႇဢူးလူင် ဝႃႈၼႆ။ ၵူၼ်းဝၢၼ်ႈၺွင်ႇပဵၼ်ႇ ၸႄႈဝဵင်းႁူဝ်ပူင်း ၸိူဝ်းလႆႈပေႃးၸၢၼ်း 12 ၵေႃႉ ၸိူဝ်းသၢၼ်ၶတ်းလွင်ႈယိုတ်းတီႈလိၼ်ၼၼ်ႉ ထုၵ်ႇပလိၵ်ႈသိုၵ်းမၢၼ်ႈတီႉၺွပ်းၵႂႃႇၼၼ်ႉ ထုၵ်ႇတူဝ်ဢွၵ်ႇလႆႈမႃးၶိုၼ်းႁူၵ်းၵေႃႉသေတႃႉ တိုၵ်ႉၵိုတ်းဝႆႉထႅင်ႈႁူၵ်းၵေႃႉ သိုၵ်းမၢၼ်ႈပႆႇယွမ်းပွႆႇပၼ်ၶိုၼ်း ဝႃႈၼႆ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 3 ပီ 2026 ၼၢႆးၼႃႈၶၢႆတီႈလိၼ်ပွႆးၸႃး ဢၼ်ႁူမ်ႈၵၼ်တင်း ပျီႇတူႉၸိတ်ႉပဢူဝ်း လႄႈ ႁွင်ႈၵၢၼ်ၽၢႆႇၽွင်းငမ်း ၵူႈလွင်ႈလွင်ႈၼၼ်ႉ ႁွင်ႉဢဝ်ပလိၵ်ႈသိုၵ်းမၢၼ်ႈ ပႃးၶိူင်ႈၸၢၵ်ႈထူၺ်ႈလိၼ် မႃးၵူၼ်ႇယႃႉလိုပ်ႈပႅတ်ႈၵူၼ်းဝၢၼ်ႈၼႂ်းၼွင်တဝ်း ႁႂ်ႈၶၢႆႉဢွၵ်ႇပၼ်ၼႂ်းဝၼ်းၵူၺ်းဢမ်ႇၵႃး တီႉၺွပ်းၵႂႃႇပႃးၵူၼ်းဝၢၼ်ႈ 12 ၵေႃႉ ၸိူဝ်းသၢၼ်ၶတ်းၶဝ် ဝႃႈၼႆ။ ၽွင်းၵူၼ်းဝၢၼ်ႈထုၵ်ႇတီႉၺွပ်းၵႂႃႇၼၼ်ႉ ပလိၵ်ႈသိုၵ်းမၢၼ်ႈ လႄႈ ၼၢႆးၼႃႈၶၢႆတီႈလိၼ် ၸႂ်ႉၵူၼ်းဝၢၼ်ႈလူင်းလၢႆးမိုဝ်း ၶၢႆႉဢွၵ်ႇပၼ်ၼႂ်းဝၢၼ်ႈ၊ သင်ဢမ်ႇၶၢႆႉဢွၵ်ႇ တေဢမ်ႇပွႆႇပၼ်ၵူၼ်းဝၢၼ်ႈ ဢၼ်တီႉၺွပ်းၵႂႃႇဝႆႉသေ လွၵ်ႇငိူၵ်ႈပႃးထႅင်ႈ ၼင်ႇၼႆ။ ယွၼ်ႉၼၼ် ၵူၼ်းပိုၼ်ႉတီႈလႆႈယွမ်းလူင်းလၢႆးမိုဝ်းသေ ၶၢႆႉဢွၵ်ႇပၼ် ဝႃႈၼႆ။ ဢိင်ၼိူဝ်လွင်ႈၼႆႉ ၵူၼ်းပိုၼ်ႉတီႈၵေႃႉၼိုင်ႈ ထတ်းသၢင်လၢတ်ႈဝႃႈ ပၵ်းပိူင်ၼႆႉ ဢမ်ႇၸႂ်ႈၼႂ်းမိုဝ်းၵူၼ်းမိူင်းယဝ်ႉ။ ႁူဝ်ၼႃႈဢၼ်ၵူၼ်းမိူင်းတေၸၢင်ႈပိုင်ႈဢိင်ၵေႃႈ ဢမ်ႇမီးယဝ်ႉ။ ၽႂ်မီးၵွင်ႈၵေႃႈ မၼ်းမီးဢႃႇၼႃႇပေႉၵိၼ်ၵူၼ်းမိူင်း ဝႃႈၼႆ။ ယၢမ်းလဵဝ် ၵူၼ်းပိုၼ်ႉတီႈ ဢွၼ်ၵၼ်တုၵ်းယွၼ်းဝႃႈ ႁႂ်ႈပွႆႇပၼ်ၶိုၼ်းၵူၼ်းမိူင်း ၸိူဝ်းထုၵ်ႇတီႉၺွပ်းၵႂႃႇၼၼ်ႉ ၶၼ်ၶၼ်ဝႆးဝႆး။ ၵဵဝ်ႇၵပ်းလွင်ႈၵူၼ်းပိုၼ်ႉတီႈလႆႈသုမ်းတီႈလိၼ်ၼၼ်ႉၵေႃႈ ၶႂ်ႈႁႂ်ႈၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈ ၸွႆႈၵႄႈလိတ်ႈပၼ် ဝႃႈၼႆ။ တီႈလိၼ်ဢၼ်ၺႃးယိုတ်းဢဝ်ၶိုၼ်းၼၼ်ႉ တင်းသဵင်ႈမီးယူႇ 625 ဢေႇၶိူဝ်း၊ လင်ႁိူၼ်းမွၵ်ႈ 200 ပၢႆ၊ ႁူဝ်ၼပ်ႉၵူၼ်းမီးမွၵ်ႈ 400 ပၢႆ၊ ၺႃးလိုပ်ႈၶၢႆႉဢွၵ်ႇဝၢၼ်ႈ ထူပ်းတၢင်းယၢပ်ႇၽိုတ်ႇၵိၼ်းၸႂ်ဝႆႉ ၼႆယဝ်ႉ။ ႁူင်းၸၢၵ်ႈယၢမ်း ဢၼ်တင်ႈဝႆႉတီႈႁိမ်းပၢင်သၢင်း ၼႂ်းၼႃႈတီႈသိုၵ်းဝႃႉၵုမ်းၵမ်ၼၼ်ႉ ပဵၼ်ၽေးၵိုင်ႉၵၢင်ႉတႅၵ်ႇသႂ်ႇ မီးၵူၼ်းမၢတ်ႇၸဵပ်းလူႉတၢႆပၢၵ်ႇပၢႆ ဝႃႈၼႆ။ လွင်ႈၼႆႉပဵၼ်ၵႂႃႇမိူဝ်ႈဝႃး ဝၼ်းထီႉ 7 လိူၼ်ထူၼ်ႈ 4 ၶၢဝ်းယၢမ်းဝၢႆးဝၼ်း မွၵ်ႈ 3 မူင်း ပဵၼ်ႁူင်းၸၢၵ်ႈႁုင်ယၢမ်း တီႈဝၢၼ်ႈယွင်ၶမ်း မီးႁိမ်းဝဵင်းပၢင်သၢင်း ၼႂ်းၼႃႈတီႈသိုၵ်းဝႃႉ UWSA ၵုမ်းၵမ် ၼႂ်းၸိုင်ႈတႆးပွတ်းႁွင်ႇ။ ႁိမ်းႁူင်းၸၢၵ်ႈၼၼ်ႉ မီးဝႆႉပႃးႁၢၼ်ႉၶၢႆၼမ်ႉမၼ်းၸၢၵ်ႈလႄႈ ၽွင်းပဵၼ်လွင်ႈတႅၵ်ႇၽူင်းၼၼ်ႉ ၾႆးမႆႈပႃးထႅင်ႈႁၢဝ်ႈႁႅင်း။ ဝၢႆးပဵၼ်လွင်ႈတႅၵ်ႇၽူင်း ၽူႈမီးပုၼ်ႈၽွၼ်းသိုၵ်းဝႃႉ လႆႈၵူတ်ႇထတ်းတီႉၺွပ်းဝႆႉ ႁူဝ်ၼႃႈႁူင်းၸၢၵ်ႈလၢႆလၢႆၵေႃႉ။ ယွၼ်ႉႁူင်းၸၢၵ်ႈတႅၵ်ႇသေ မီးၵူၼ်းလူႉတၢႆမၢတ်ႇၸဵပ်းၼမ်သေတႃႉ ႁူဝ်ၼပ်ႉတႅတ်ႈတေႃးတႄႉ ပႆႇမီးၽႂ်ယိုၼ်ယၼ်။ ထုင်ႉၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈ ၸိုင်ႈတႆးပွတ်းၸၢၼ်းၼၼ်ႉ ပဵၼ်ဢွင်ႈတီႈ ႁူပ်ႉၽေးသၽႃႇဝၼမ်ႁႅင်း။ ယွၼ်ႉၼၼ် ၼႂ်းပီၼႆႉ ၵၢၼ်ၽုၵ်ႇသွမ်ႈ ယွမ်းဢႄႇၵႂႃႇႁႅင်း ဝႃႈၼႆ။ မိူဝ်ႈပူၼ်ႉမႃး ၼႂ်းပီ 2024 2025 ၼၼ်ႉ ထုင်ႉၼွင်ႁၢႆးယႃႈ လႆႈႁူပ်ႉၽေးၼမ်ႉထူမ်ႈႁၢဝ်ႈႁႅင်းလႄႈ ၽေးဢိင်ႇသၼ်ႇ လွၵ်းၼႃးၽုၵ်ႇသွမ်ႈ လူႉသုမ်း ၼပ်ႉႁူဝ်ပၢၵ်ႇဢေႇၶိူဝ်း။ ၶၢဝ်းမႆႈပီၼႆႉသမ်ႉ ၼႂ်းၼွင်ယွမ်းၵႂႃႇႁႅင်း ႁဵတ်းႁႂ်ႈၵူၼ်းပိုၼ်ႉတီႈ ယၢပ်ႇၽိုတ်ႇတႃႇၵၢၼ်ၽုၵ်ႇသွမ်ႈလႄႈ ယၢပ်ႇၽိုတ်ႇၵၢၼ်ႁႃၵိၼ်လဵင်ႉတွင်ႉၼႆ ၼၢင်းယိင်းၵူၼ်းၼႂ်းၼွင်ႁၢႆးယႃႈ လၢတ်ႈၼႄၼင်ႇၼႆ။ ၵူၼ်းမိူင်းၼႂ်းထုင်ႉၼွင်ႁၢႆးယႃႈၼႆႉ ၵမ်ႈၼမ် ႁဵတ်းၵိၼ်ၵၢၼ်ၽုၵ်ႇသွမ်ႈၼႃးၵူၺ်း။ ဝၢႆးလင်တပ်ႉသိုၵ်းမၢၼ်ႈ ယိုတ်းဢႃႇၼႃႇၸိုင်ႈမိူင်းမႃးၼႆႉ ၵူၼ်းမိူင်းၼွင်ႁၢႆးယႃႈ လႆႈႁူပ်ႉပႃးၽွၼ်းတုမ်ႉယွၼ်ႈ ၶၼ်ၶူဝ်းၵုၼ်ႇပိုင်ႈၶိုၼ်ႈႁႅင်း။ ယၢမ်းလဵဝ်သမ်ႉ လႆႈႁူပ်ႉပၼ်ႁႃ တႃႇႁႃသိုဝ်ႉၼမ်ႉမၼ်းၸၢၵ်ႈယၢပ်ႇၽိုတ်ႇ ထိုင်တီႈၸဝ်ႈသူၼ်မၢင်ၵေႃႉ လႆႈဢဝ်ၸၢၵ်ႈထႆၸၢၵ်ႈလူင် ၵႂႃႇၶဝ်ႈထႅဝ်သိုဝ်ႉၼမ်ႉမၼ်းၸၢၵ်ႈ ႁဵတ်းႁႂ်ႈၸဝ်ႈသူၼ်ၽုၵ်ႇသွမ်ႈ ဢိၵ်ႇပႃးၵူၼ်းမိူင်းၵူႈၸၼ်ႉထၢၼ်ႈ ယၢပ်ႇၽိုတ်ႇတႃႇႁႃၵိၼ်လဵင်ႉတွင်ႉဝႆႉ ဝႃႈၼႆ။ သိုၵ်းယၢင်းလႅင် KNDF ယိုၼ်ယၼ်လၢတ်ႈဝႃႈ လႆႈၶွတ်ႇၽွတ်ႈဝႆႉ ၼႃႈတီႈသိုၵ်းႁႃႈတီႈ လူၺ်ႈငဝ်းလၢႆးၵၢၼ်သိုၵ်း တီႈၼႂ်းၸိုင်ႈတႆးပွတ်းၸၢၼ်းလႄႈ မိူင်းယၢင်းလႅင် ဝႃႈၼႆ။ ပဵၼ်တႃႇၵၢၼ်သိုၵ်း ၸုမ်းလုၵ်ႉၽိုၼ်ႉ တေၵႅၼ်ႇၶႅင်ၼႅၼ်ႈၼႃ တႃႇလမ်းၵတ်ႉလွင်ႈလူင်ႉလႅၼ်ႇ တေတဵမ်ထူၼ်ႈ တႃႇၸတ်းၵၢၼ်လႆႈႁႂ်ႈထိုင်တီႈလႄႈ တႃႇလႆႈပဵၼ်မႃးတပ်ႉသိုၵ်း ဢၼ်ၸွမ်းမၢႆမီႈၶေႃႈပူင်တႅတ်ႈတေႃးၼႆသေ ၸင်ႇလႆႈၶွတ်ႇၽွတ်ႈၼႃႈတီႈသိုၵ်းႁႃႈတီႈ ၼႂ်းပိုၼ်ႉတီႈတူင်ႉၼိုင်ၵၢၼ်သိုၵ်း မိူၼ်ၼင်ႇ ၼႂ်းၸိုင်ႈတႆးပွတ်းၸၢၼ်းလႄႈ မိူင်းယၢင်းလႅင်။ တပ်ႉသိုၵ်းဢၼ်ၶွတ်ႇၽွတ်ႈထႅင်ႈၼႆႉ ဢဝ်လွင်ႈတၢင်းယုမ်ႇယမ်ပေႃႈမႄႈၵူၼ်းမိူင်းသေ တေသိုပ်ႇလုၵ်ႉၽိုၼ်ႉ ၸဝ်ႈဢႃႇၼႃႇသိုၵ်းမၢၼ်ႈၵႂႃႇ ဝႃႈၼႆဝႆႉ။ မိူဝ်ႈဝႃး ဝၼ်းထီႉ 7 လိူၼ်ထူၼ်ႈ 3 ၼႆႉ တပ်ႉၵွင်မၢႆ 8 လႄႈ မၢႆ 5 ႁူမ်ႈၵၼ်ၶွတ်ႇၽွတ်ႈၶိုၼ်း ပဵၼ်တပ်ႉၸုမ်းမၢႆ 7 ၼႂ်းၼႃႈတီႈသိုၵ်းမၢႆ 2 တႂ်ႈတပ်ႉသိုၵ်း KNDF။ တပ်ႉသိုၵ်းၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF ၼႆႉ ပဵၼ်တပ်ႉသိုၵ်းဢၼ်ၶွတ်ႇၽွတ်ႈတင်ႈၶိုၼ်ႈမႃး ဝၢႆးလင်သိုၵ်းမၢၼ်ႈယိုတ်းဢဝ်ဢႃႇၼႃႇၸိုင်ႈမိူင်း ပီ 2021။ ၼႂ်းတပ်ႉသိုၵ်း KNDF မီးဝႆႉယူႇတပ်ႉၵွင် 30 ပၢႆ ပဵၼ်တပ်ႉသိုၵ်းဢၼ်ၶဝ်ႈပႃးဝႆႉၸွမ်း တပ်ႉသိုၵ်းဢူၺ်းလီၵၢၼ်လုၵ်ႉၽိုၼ်ႉၶၢဝ်းႁွင်ႇ SRA ဢၼ်ၶွတ်ႇၽွတ်ႈမႂ်ႇဝႆႉ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 12 ပီ 2025။ ပဵၼ်တပ်ႉသိုၵ်းတူင်ႉၼိုင် ၼႂ်းၸိုင်ႈတႆးပွတ်းၸၢၼ်းလႄႈ မိူင်းယၢင်းလႅင် လၢႆလၢႆတီႈသေ ယိုဝ်းတိုၵ်းတပ်ႉသိုၵ်းမၢၼ်ႈဝႆႉ။ တေႃႇၼႄႇ ထရမ်ႉ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တင်းလူင်ပွင်ၸိုင်ႈဢီႇရၢၼ်း ပိုၼ်ၶၢဝ်ႇလၢတ်ႈဝႃႈ တေၵိုတ်းတိုၵ်းၵၼ် တႃႇၶၢဝ်းတၢင်း 2 ဝူင်ႈ။ ၼႂ်းၶၢဝ်းတၢင်းၵိုတ်းတိုၵ်းၵၼ်ၼႆႉ ၽၢႆႇမိူင်းဢီႇရၢၼ်း တေလႆႈပိုတ်ႇသၢႆၼမ်ႉႁေႃႇမုတ်ႉပၼ် ႁႂ်ႈၵႂႃႇမႃးလႆႈလွတ်ႈလႅဝ်းဝႃႈၼႆ။ ဢိင်ၼိူဝ်လွင်ႈတၢင်းၵိုတ်းတိုၵ်းၵၼ်ၼႆႉသေ ၽၢႆႇမိူင်းဢီႇရၢၼ်း လႆႈဢွၵ်ႇလိၵ်ႈတုၵ်းယွၼ်းတီႈမိူင်းဢမေႇရိၵၢၼ်ႇ 10 ၶေႃႈ။ ၵဵဝ်ႇၵပ်းၶေႃႈတုၵ်းယွၼ်းၼႆႉ ႁၼ်လီၸွမ်းတင်းသဵင်ႈယူႇ။ ၼႂ်းၶၢဝ်းတၢင်းၵိုတ်းတိုၵ်းၵၼ် 2 ဝူင်ႈၼႆႉ ၸွင်ႇလႆႈၶေႃႈတူၵ်းလူင်း ဢုပ်ႇဢူဝ်းၵၼ်ယဝ်ႉလီငၢမ်းၼႆ ၸွမ်ၸိုင်ႈထရမ်ႉ တႅမ်ႈတၢင်ႇဝႆႉတီႈသိုဝ်ႇတူင်ႇဝူင်းမၼ်းၼင်ႇၼႆ။ ၽွင်းလူင်ၽၢႆႇၼွၵ်ႈမိူင်း မိူင်းဢီႇရၢၼ်းၵေႃႈလၢတ်ႈဝႃႈ ၼႂ်းၶၢဝ်းတၢင်းၵိုတ်းတိုၵ်းၵၼ်ၼႆႉ တေထတ်းၶိုၼ်းငဝ်းလၢႆးၼႂ်းပိုၼ်ႉတီႈလႄႈ ဢုပ်ႇဢူဝ်းတင်း ၸုမ်းယိပ်းၵွင်ႈၵၢင်ႇၼႂ်းပိုၼ်ႉတီႈသေ တေပိုတ်ႇပၼ်ၶိုၼ်းသၢႆၼမ်ႉႁေႃႇမုတ်ႉဝႃႈၼႆ။ ဢမေႇရိၵၢၼ်ႇတင်းဢိတ်ႇသရေးၼႆႉ တႄႇပိုတ်းယိုဝ်းမိူင်းဢီႇရၢၼ်း မိူဝ်ႈပူၼ်ႉမႃးဝၼ်းထီႉ 28 လိူၼ်ထူၼ်ႈ 2 ႁိုင်မႃးၶၢဝ်းတၢင်းလိူၼ်ပၢႆ။ ၽွင်းၶဵင်ႈၶႅင်ၵၢၼ်သိုၵ်းၵၼ်ၼႆႉ ဢီႇရၢၼ်းယိုဝ်းတိုၵ်းႁိူဝ်းဢၼ်လတ်းၼႂ်းသၢႆၼမ်ႉႁေႃႇမုတ်ႉ ယွၼ်ႉၼၼ် ႁိူဝ်းတၢင်ႇၼမ်ႉမၼ်းမဵၼ်လႄႈ ႁိူဝ်းတေႃႉတၢင်ႇၶူဝ်းၵုၼ်ႇ ဢၼ်လႆႈၵိုတ်းၶမ်ဝႆႉၼႂ်းသၢႆၼမ်ႉ ႁဵတ်းႁႂ်ႈၵႃႈၶၼ်ၼမ်ႉမၼ်းမဵၼ်ပုင်ႈၶိုၼ်ႈႁႅင်း တုမ်ႉယွၼ်ႈပႃးမိူင်းတႆး မိူင်းႁူမ်ႈတုမ်မိူင်းမၢၼ်ႈဝႃႈၼႆ။ ၸဝ်ႈၼႃႈတီႈထႆး ပိုၼ်ၽၢဝ်ႇပၼ်ၾၢင်ႉမၢႆမီႈပႅတ်ႇၶေႃႈ တႃႇၶၢဝ်းသွၼ်းၼမ်ႉပီၼႆႉ။ တွၼ်ႈတႃႇလွင်ႈႁူမ်ႇလူမ်ႈလွတ်ႈၽေး ၽွင်းၶၢဝ်းပွႆးသွၼ်းၼမ်ႉၼႆသေ ပီၼႆႉ မိူင်းထႆးပိုၼ်ၽၢဝ်ႇဢွၵ်ႇဝႆႉ ပၵ်းပိူင်မၢႆမီႈ ဢၼ်တေလႆႈငိူင်ႉဝႆႉလႄႈ တေလႆႈႁဵတ်းသၢင်ႈၸွမ်းပႅတ်ႇၶေႃႈ။ ၶေႃႈထီႉၼိုင်ႈ သင်ၵိၼ်မဝ်းသေႁေႃႈလူတ်ႉၵႃး ႁဵတ်းၽိတ်းလၢႆလၢႆၵမ်ႉထပ်းၵၼ်ၸိုင် တေၸၢင်ႈၺႃးတၢမ်ႇၼၵ်းၼႃ။ သင်ဢႅလ်ႇၵူဝ်ႇႁေႃးၼႂ်းလိူတ်ႈၼမ်လိူဝ် 50 မီႇလီႇၵရမ်ႇ ပေႃးပဵၼ်လုၵ်ႈဢွၼ်ႇဢႃႇယု 20 ပီလူင်းတႂ်ႈသမ်ႉ ၼမ်လိူဝ် 20 မီႇလီႇၵရမ်ႇၸိုင် တေၺႃးတၢမ်ႇၶွၵ်ႈ 1 ပီ ဢမ်ႇၼၼ် တၢမ်ႇငိုၼ်း 5,000 ထိုင် 20,000 ဝၢတ်ႇ။ ၼႂ်းၶၢဝ်းတၢင်း 2 ပီ သင်ၶိုၼ်းႁဵတ်းၽိတ်းတၢင်းၽိတ်းၵဝ်ႇၸိုင် တေၺႃးတၢမ်ႇၶွၵ်ႈ 2 ပီ ဢမ်ႇၼၼ် တၢမ်ႇငိုၼ်း 100,000 ဝၢတ်ႇ။ မၢႆသွင် တေဢမ်ႇလႆႈၸႂ်ႉတိုဝ်းမွၵ်ႇသိတ်ႉၼမ်ႉဢၼ်ႁႅင်းယႂ်ႇ။ သင်ဢဝ်မွၵ်ႇသိတ်ႉႁူတ်းၼမ်ႉ တိူဝ်ႉသႂ်ႇၼႃႈတႃတူဝ်ၶိင်းၵူၼ်းသေၵေႃႉၵေႃႉ မၢတ်ႇၸဵပ်းၵႂႃႇၸိုင် တေၺႃးတၢမ်ႇၶွၵ်ႈ 2 ပီ ဢမ်ႇၼၼ် တၢမ်ႇငိုၼ်း 4,000 ဝၢတ်ႇ။ မၢႆသၢမ် တေဢမ်ႇလႆႈဢဝ်ပွင်ႇတႃႇယႃႈယွမ်ႉ သႂ်ႇၼႂ်းၼမ်ႉသေႁူတ်းၵၼ်။ ပိူင်လူင် ၼင်ႇႁိုဝ်ၵူၼ်းႁေႃႈၶပ်းလူတ်ႉၵႃး ၵႂႃႇမႃးၸွမ်းဢွင်ႈတီႈ ၸိုဝ်ႈသဵင်လိုဝ်းလင် မီးၵူၼ်းလဵၼ်ႈၼမ်ႉၼမ် တေလွတ်ႈၽေး။ တႃႇတေႁႄႉၵင်ႈလွင်ႈပလၢတ်ႈလူမ်ႉသေ ၺႃးၾႆးၾႃႉသျွတ်ႉ ၸဵမ်ၸိူဝ်းၼႆႉၼႆယဝ်ႉ။ မၢႆသီႇ တေဢမ်ႇလႆႈၼုင်ႈသိူဝ်ႈၶူဝ်းဢၼ်ႁၢင်ႈၸႃႉတႃ ဢၼ်တေသေႃႇသူၼ်းႁႂ်ႈပဵၼ်ၸႂ်ၵႂႃႇမႃးၸွမ်းဢွင်ႈတီႈၵူၼ်းၵိုၼ်းၶွၼ်ႈ။ သင်ပူၼ်ႉပႅၼ်ၸိုင် တေၺႃးတၢမ်ႇငိုၼ်းထိုင် 5,000 ဝၢတ်ႇ။ မၢႆႁႃႈ ၼႂ်းၶၢဝ်းယၢမ်းမၵ်းမၼ်ႈဝႆႉၼၼ်ႉ တေဢမ်ႇလႆႈၶၢႆလဝ်ႈပၼ်လုၵ်ႈဢွၼ်ႇၸိူဝ်းဢႃႇယုပႆႇတဵမ်။ တေဢမ်ႇလႆႈၶၢႆလဝ်ႈပၼ်လုၵ်ႈဢွၼ်ႇဢႃႇယုပႆႇတဵမ် 20 ပီ။ ၶၢႆပၼ်လဝ်ႈလႄႈ ၶိူင်ႈမိင်းမဝ်း ၼႂ်းၶၢဝ်းယၢမ်းဢၼ်မၵ်းမၼ်ႈဝႆႉ ၵၢင်ၼႂ် 11 မူင်း ထိုင်ဝၢႆးဝၼ်း 2 မူင်း ၼိုင်ႈပွၵ်ႈလႄႈ တၢမ်းၶမ်ႈ 5 မူင်း ထိုင်ၵၢင်ၶိုၼ်း 12 မူင်းၵူၺ်း။ တေဢမ်ႇလႆႈၶၢႆလဝ်ႈ ၼႂ်းသူၼ်မွၵ်ႇလႄႈ ဢွင်ႈတီႈႁွင်ႈၵၢၼ် ၸိူဝ်းၵဵဝ်ႇၶွင်ႈၸွမ်းလူင်ပွင်ၸိုင်ႈ။ မၢႆႁူၵ်း သင်ပဵၼ်လူတ်ႉၵႃးႁၢႆးလႅတ်ႉၸိုင် ပၼ်ၶႂၢင်ႉတၢင်ႇၼမ်ႉသႂ်ႇၽၢႆႇလင်ၵႃးသေ လဵၼ်ႈၼမ်ႉလႆႈယူႇ။ ၵူၺ်းၵႃႈ ၼင်ႇႁိုဝ်တေဢမ်ႇပဵၼ်ၽေးၵိုင်ႉၵၢင်ႉ ယႃႇတူၵ်းလူတ်ႉၵႃးသေ လူႉသုမ်းသၢႆၸႂ်ၵႂႃႇၼၼ်ႉ တေဢမ်ႇလႆႈၶိုၼ်ႈၼင်ႈၼိူဝ်တႅဝ်းႁူဝ်လူတ်ႉၵႃးလႄႈ ၼင်ႈၼိူဝ်ၽၵ်းတူၽၢႆႇလင်ၵူၼ်ႈၵႃးၸိူဝ်းၼႆႉ။ မၢႆၸဵတ်း တေဢမ်ႇလႆႈႁေႃႈၶပ်းလူတ်ႉၵႃးဝႆးလိူဝ်သေဢၼ်မၵ်းမၼ်ႈဝႆႉ။ ၵွင်ႈထႆႇပႂ်ႉတူၺ်းတၢင်းဝႆးလူတ်ႉၵႃးၼၼ်ႉ တေႁဵတ်းၵၢၼ်ဝႆႉ 24 ၸူဝ်ႈမူင်း။ ပိူင်လူင် လူတ်ႉၵႃးၸိူဝ်းႁေႃႈလတ်းၵႂႃႇမႃးၼိူဝ်သဵၼ်ႈတၢင်းဝႆးၼၼ်ႉ သင်ႁေႃႈဝႆးလိူဝ်ဢၼ်မၵ်းမၼ်ႈဝႆႉၸိုင် တေၺႃးတၢမ်ႇငိုၼ်းထိုင် 4,000 ဝၢတ်ႇလႄႈ ၺႃးထွၼ်ၶိုၼ်းမၢႆဝၢၵ်ႈၼႂ်းဝႂ်ၶပ်းၶီႇ။ ၶေႃႈလိုၼ်းသုတ်းမၢႆပႅတ်ႇတႄႉ သင်တေၸတ်းႁဵတ်းပွႆးမူၼ်ႈၵျေႃႇသွၼ်းၼမ်ႉ တေၸႂ်ႉၶိူင်ႈၸၢၵ်ႈသဵင်လင်ၼႆၸိုင် တေလႆႈယွၼ်းၶႂၢင်ႉတီႈလုမ်းၽူႈၵွၼ်းၸႄႈဝဵင်းဢွၼ်တၢင်း။ သင်ဝႃႈသဵင်လင်ဢူၼ်ဢၢၼ်မေႃးပၼ်း ပူၼ်ႉလိူဝ်ၶၢဝ်းယၢမ်းမၵ်းတမ်းဝႆႉၸိုင် တေၺႃးဢဝ်လိူင်ႈလူၺ်ႈပၵ်းပိူင်ယႃႉၵဝ်းလွင်ႈမၼ်ႈၼိမ်သဝ်းဝႃႈၼႆ။ ဢိင်ၼိူဝ်ၶေႃႈပၼ်ၾၢင်ႉၸိူဝ်းၼႆႉသေ ၸဝ်ႈၼႃႈတီႈထႆး တိုၵ်းသူၼ်းဝႆႉ ႁႂ်ႈၵူၼ်းမိူင်းၵူႈၵေႃႉ ဢွၼ်ၵၼ်ႁဵတ်းသၢင်ႈၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ တႃႇႁူမ်ႇလူမ်ႈလွတ်ႈၽေးဝႃႈၼႆ။ တၢင်းႁူႉပၢႆးမေႃဢၼ်ၸဝ်ႈၵဝ်ႇမီးၼၼ်ႉ ႁႂ်ႈမေႃဢဝ်ၸႂ်ႉတိုဝ်းထုၵ်ႇမႅၼ်ႈၸွမ်းပိူင် ၸႂ်ႉတိုဝ်းႁႂ်ႈပဵၼ်ၽွၼ်းလီတႃႇတူင်ႇဝူင်းၵူၼ်း။ ၼမ်ႉၵတ်ႉတၢင်းၶႅၼ်ႇၸဝ်ႈၵဝ်ႇၼၼ်ႉ ယႃႇႁႂ်ႈတူၵ်းပဵၼ်ၶိူင်ႈမိုဝ်းတႃႇၸႂ်ႉတိုဝ်းၼႂ်းၶူင်းၵၢၼ်ၸႃးၽႅၼ်ႉ။ ယႃႇႁႂ်ႈလႆႈပဵၼ်ၶူဝ်ၵၢႆႇတႃႇၵမ်ႉယၼ်ၸွႆႈထႅမ်ၼႂ်းၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ဢၼ်ၽိတ်းပၵ်းပိူင်ၾိင်ႈမိူင်းလႄႈၾိင်ႈၶူင်းၵၢင်။ ၵမ်းၼႆႉ ပီႈၼွင်ႉႁဝ်းၶႃႈ တေသိုပ်ႇလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ ၽွၼ်းလီဢၼ်မီးၾိင်ႈယၢမ်ႈလူလိၵ်ႈ ၼႆၼၼ်ႉၶႃႈဢေႃႈ။ ပေႃးဝႃႈမီးၸႂ်ႁိပ်ႇႁွမ်ႈ သုၵ်ႉၸႂ်မႆႈၸႂ်မႃးၼႆၸိုင် လူလိၵ်ႈလႄႈၼႆသေ ၽူႈသူင်လူဢၢၼ်ႇလိၵ်ႈၶဝ် တေၵႆႉတိုၵ်းသူၼ်း။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ၵူၼ်းၼုမ်ႇၵမ်ႈၼမ် ဢမ်ႇယိပ်းပပ်ႉယိပ်းၵမ်ယဝ်ႉ။ ႁူဝ်ပၢၵ်ႇ 99 ၵေႃႉၼႆႉ တေယိပ်းမိုဝ်းထိုဝ်တႅၼ်းပပ်ႉ။ ၼႂ်းၼၼ်ႉ ဢၼ်ယိပ်းမိုဝ်းထိုဝ်သေ ဢၢၼ်ႇလိၵ်ႈၼႂ်းမိုဝ်းထိုဝ် တင်းတေဢမ်ႇမီးၼိုင်ႈၶိုင်ႈ။ ၵူၺ်းၵႃႈ ဢမ်ႇဢၢၼ်ႇလိၵ်ႈၼႂ်းမိုဝ်းထိုဝ်ၵေႃႈ သင်ပိုတ်ႇထွမ်ႇသဵင်ဢၼ်ပိူၼ်ႈဢၢၼ်ႇဝႆႉၼၼ်ႉၵေႃႈ ယင်းတေလႆႈတၢင်းႁူႉ။ ဢၼ်လီသေပိူၼ်ႈတႄႉ သင်ပၼ်ၶၢဝ်းယၢမ်းသုၼ်ႇတူဝ်လႆႈၸိုင် ယူႇတီႈဢွင်ႈတီႈယဵၼ်ယဵၼ်သေ လူလိၵ်ႈၼႆႉ မီးၽွၼ်းလီတင်းၼမ်တင်းလၢႆယူႇ။ လွင်ႈၼႆႉ ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ လွင်ႈလူလိၵ်ႈဢၼ်ဝႃႈၼႆႉ ဢမ်ႇၸႂ်ႈဝႃႈတႃႇယႃႁိူဝ်ႉယႃၸႂ်ၵူၺ်း။ ပေႃးလူလိၵ်ႈမီးၽွၼ်းလီတႃႇပၢႆးတူဝ်လႄႈပၢႆးၸႂ်တင်းသွင်ဢၼ်။ ၽွၼ်းလီဢၼ်မီးၾိင်ႈယၢမ်ႈလူလိၵ်ႈၼႆႉ ဢမ်ႇၸႂ်ႈဝႃႈလႆႈၶၢဝ်းပွတ်းၵူၺ်း၊ ၽွၼ်းလီမၼ်းၵႂႃႇၶၢဝ်းယၢဝ်းလႆႈတင်းၸူဝ်ႈပၢၼ်။ သင်ဝႃႈပူၵ်းပွင်ပွၼ်ႈသွၼ်ပၼ်လုၵ်ႈဢွၼ်ႇသႅၼ်းႁုၼ်ႈမႂ်ႇ မီးၾိင်ႈယၢမ်ႈၸဵမ်လဵၵ်ႉၸိုင် တေႁဵတ်းႁႂ်ႈဢွၵ်းဢေႃလုၵ်ႈဢွၼ်ႇ ႁုၼ်ႈမုၼ်းသဵမ်ၵႃး ပၢႆးယူႇလီၵေႃႈတေၶိုၵ်ႉၶႅမ်ႉ။ သင်ဝႃႈၵေႃႉယႂ်ႇမႃးၵေႃႈ ပၢႆးတူဝ်ပၢႆးၸႂ်ၶဝ်တေတိူဝ်းၸိုၼ်ႈသႂ်လိူဝ်သေၵဝ်ႇလၢႆပုၼ်ႈၼႆယဝ်ႉ။ ပေႃးလူလိၵ်ႈၸိုင် လၢႆးပၼ်ႇၵၢၼ်ဢွၵ်းဢေႃတေတိူဝ်းၶႅမ်ႉ။ သင်ဝႃႈလူလိၵ်ႈၸိုင် ပွတ်းတွၼ်ႈသႄႇလ်ဢၼ်မီးၼႂ်းဢွၵ်းဢေႃၼၼ်ႉ တေမီးလွင်ႈၵပ်းသိုပ်ႇတိတ်းတေႃႇၵၼ်မႃးလိူဝ်ၵဝ်ႇ ၸွႆႈႁႂ်ႈဢွၵ်းဢေႃမီးၼမ်ႉၵတ်ႉ တွင်းလႆႈၽႃႇသႃႇၵႂၢမ်းလၢတ်ႈတၢင်ႇၶိူဝ်းၸိူဝ်းၼႆႉ ၵုမ်းထိင်းလႆႈပၢႆးဝူၼ်ႉၶႆႈလူၺ်ႈတၢင်းပဵၼ်ဢႃႇယုယႂ်ႇ။ ပေႃးဝႃႈလူလိၵ်ႈၼႆ ဢႃႇယုယႂ်ႇသေတႃႉ ၺၢၼ်ႇတွင်းမၢႆ ၺၢၼ်ႇတႅပ်းတတ်းၸိူဝ်းၼႆႉ တေၶႅမ်ႉၶိုၵ်ႉၶၢဝ်းယၢဝ်း ပၵ်းၸႂ်ၼိူဝ်လွင်ႈတၢင်းသေဢၼ်ငၢႆႈ။ လွင်ႈၶီႈလိုမ်းၸိူဝ်းၼႆႉၵေႃႈ တေၸၢင်ႈႁၢႆလႆႈ။ ၵၢၼ်လူလိၵ်ႈၼႆႉ ႁဵတ်းႁႂ်ႈၸႂ်ႁိပ်ႇႁွမ်ႈ ၸၢင်ႈႁၢႆလႆႈ။ သင်ဝႃႈၼိုင်ႈဝၼ်းလႂ် လႆႈလူလိၵ်ႈၶိုင်ႈၸူဝ်ႈမူင်းၸိုင် ၸႂ်ႁိပ်ႇႁွမ်ႈတေယွမ်းလူင်း။ ပေႃးလူလိၵ်ႈၼႆ ႁဵတ်းႁႂ်ႈမီးတၢင်းသိူဝ်းၸႂ် ငၢႆးမိူၼ်လဵၼ်ႈယူဝ်းၶႃႇ လႄႈတူၺ်းငဝ်းတူင်ႇ တေၸၢင်ႈယူတ်းယႃပၼ်လွင်ႈသုၵ်ႉၸႂ် လွင်ႈဢမ်ႇႁၢၼ်ႉၸႂ်ၸိူဝ်းၼႆႉ တေႁဵတ်းႁႂ်ႈလူတ်းယွမ်းမူတ်းၸၢင်ႇ။ ၽွင်းမိူဝ်ႈၽိုၵ်းႁႂ်ႈမီးၾိင်ႈယၢမ်ႈလူလိၵ်ႈၼၼ်ႉ ႁႂ်ႈလူလိၵ်ႈၸိူင်း လိၵ်ႈဝွၵ်းၸိူဝ်းၼႆႉ ႁႂ်ႈသိူဝ်းၸွမ်းၵွၼ်ႇ။ ဝၢႆးၼၼ်ႉ ၸင်ႇလိူၵ်ႈလူလိၵ်ႈဢၼ်ထႅမ်တၢင်းႁူႉၼမ်ထႅင်ႈ။ သင်လူလိၵ်ႈၼႆ ဢႃႇယုၸၢင်ႈယိုၼ်းယၢဝ်း။ ၵၢၼ်လူလိၵ်ႈၼႆႉ ဢမ်ႇၸႂ်ႈတႃႇဢွၵ်းဢေႃလီၵူၺ်း၊ တႃႇဢႃႇယုယိုၼ်းယၢဝ်းၼၼ်ႉၵေႃႈ ၵၢၼ်လူလိၵ်ႈၸွႆႈလႆႈ ႁဵတ်းႁႂ်ႈလူတ်းယွမ်းလႆႈ ဢၼ်ဢႃႇယုပွတ်း 20%၊ ဢႃႇယုပႆႇထူၼ်ႈထိုင်သေလူႉတၢႆၼၼ်ႉၵေႃႈ တေယွမ်းလူင်း။ ၵၢၼ်လူလိၵ်ႈၼႆႉ ႁဵတ်းႁႂ်ႈပၵ်းၸႂ်လႄႈ တွင်းမၢႆလႆႈ။ ဢွၵ်းဢေႃၼႆႉ ဢမ်ႇၸႂ်ႈဝႃႈတေလဵၼ်ႈႁႅင်းပၼ်မိူၼ်ၼင်ႇလဵၼ်ႈၵၢမ်ႇၼိူဝ်ႉယႂ်ႇသေတႃႉ သင်ဝႃႈၽိုၵ်းႁႂ်ႈမီးၾိင်ႈယၢမ်ႈလူလိၵ်ႈယဝ်ႉတႄႉ ပၢႆးဝူၼ်ႉၼႂ်းဢွၵ်းဢေႃၼၼ်ႉ တေၶိုၵ်ႉၶႅမ်ႉမႃးလိူဝ်ၵဝ်ႇ။ ႁဵတ်းႁႂ်ႈၼွၼ်းလပ်းလီ။ ပပ်ႉလိၵ်ႈၼႆႉ ပဵၼ်ယႃႈၼွၼ်းလပ်းဢၼ်ၼိုင်ႈၼႆ ၸွင်ႇယၢမ်ႈလႆႈငိၼ်းႁိုဝ်။ သင်ဝႃႈထိုင်ၶၢဝ်းၼွၼ်းလႄႈၼွၼ်းဢမ်ႇလပ်းၸိုင် ၸၼ်ဢဝ်ပပ်ႉလိၵ်ႈပပ်ႉၼိုင်ႈ မႃးလူဢၢၼ်ႇတူၺ်းတႄႉ ယူႇဢမ်ႇႁိုင်ၵေႃႈ တေၶႂ်ႈၼွၼ်းမႃးၼႆ ၽူႈမီးတူဝ်ထူပ်းလူလိၵ်ႈၶဝ် လၢတ်ႈၼင်ႇၼႆ။ ၵူၺ်းၵႃႈ ငဝ်းလၢႆးမိူဝ်ႈလဵဝ် ဢိင်ၼိူဝ်ၵၢၼ်ဝၢၼ်ႈၵၢၼ်မိူင်းယုင်ႈသေ ၵူၼ်းမိူင်းၵေႃႈ ဢမ်ႇသူႈသူၼ်ၸႂ်ၼိူဝ်လွင်ႈလူလိၵ်ႈမႃး။ ၸင်ႇၼၼ် ၽူႈတႅမ်ႈလိၵ်ႈၵေႃႈ ဢမ်ႇၸၢင်ႈပိုင်ႈၼိူဝ်ၵၢၼ်တႅမ်ႈလိၵ်ႈလႆႈ။ ၵမ်းလိုၼ်းၵေႃႈ သင်ဝႃႈဝႃႇသၼႃႇဢမ်ႇယႂ်ႇ လွင်ႈသူၼ်ၸႂ်ဢမ်ႇမီးတႄႉ ဢမ်ႇမီးၽႂ်ၶႂ်ႈတႅမ်ႈလိၵ်ႈ။ ၸင်ႇၼၼ် ၵူၼ်းၼုမ်ႇသႅၼ်းႁုၼ်ႈမႂ်ႇ လူဝ်ႇလႆႈသႂ်ႇၸႂ်ၼိူဝ်လွင်ႈလူလိၵ်ႈမႃး။ လုၵ်ႉတီႈၾိင်ႈယၢမ်ႈလူလိၵ်ႈၼၼ်ႉသေ တေမီးၾိင်ႈယၢမ်ႈဝူၼ်ႉၶႆႈတႃႇၸိူဝ်ႉတႃႇၶိူဝ်း တႃႇဝၢၼ်ႈတႃႇမိူင်းၸဝ်ႈၵဝ်ႇမႃးဢမ်ႇႁၢင်ႉ။ ၶႃႈႁဝ်းပဵၼ်ၸၢႆးသိူဝ်ၸုၼ်မိူင်းၶႃႈဢေႃႈ။ ဢမ်ႇၸႂ်ႈသိုၵ်းသေ ယူႇၵိၼ်ၼုင်ႈၶူဝ်း ပႃးၶိူင်ႈသိုၵ်းၵႂႃႇမႃး ၸွမ်းဝၢၼ်ႈၸွမ်းဢိူင်ႇၼႆႉ ၸၢင်ႈမီးၽေးတေႃႇသၢႆၸႂ်ၵမ်းသိုဝ်ႈ။ ပႃးၸဵမ်တူဝ်ၵဝ်ႇလႄႈလုၵ်ႈလၢၼ် ၸၢင်ႈပဵၼ်ပဝ်ႉမၢႆၸုမ်းသိုၵ်းဢၼ်ဢမ်ႇမႅၼ်ႈၵၼ်ၼၼ်ႉ ႁဵတ်းႁၢႆႉ ပိုတ်းယိုဝ်းၽိတ်း ၸၢင်ႈၺႃးၵိၼ်ၼႂ်းၵႄႈမၼ်းလၢႆလၢႆ။ ၼႂ်းၶေႃႈတူၵ်းလူင်း ၵျီႇၼီႇဝႃႇၶွၼ်ႇဝႅၼ်းသျိၼ်းတႄႉ ပႃးဝႆႉဝႃႈ သိုၵ်းႁိုဝ်ဢမ်ႇၼၼ် ၸုမ်းယိပ်းၵွင်ႈၵၢင်ႇၸုမ်းလႂ်ၵေႃႈယဝ်ႉ တၵ်းတေလႆႈၵႅတ်ႇၶႄႁႄႉၵင်ႈပၼ်လုၵ်ႈဢွၼ်ႇ ဢၼ်မီးၼႂ်းပိုၼ်ႉတီႈပၢင်တိုၵ်း။ ႁၼ်ၵူၼ်းၼုင်ႈၶူဝ်းမိူၼ်သီသိုၵ်းၵူၺ်းသေ လၢမ်းလိမ်းပိုတ်းယိုဝ်းၼႆႉ ဢမ်ႇထုၵ်ႇလီပဵၼ်။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၵၢၼ်ၽုၵ်ႇသွမ်ႈၼႂ်းထုင်ႉၼွင်ႁႆးယႃႉ ယွမ်းဢေႇမႃးႁႅင်း။ ၸဝ်ႈၼႃႈတီႈထႆး ပိုၼ်ၽၢဝ်ႇပၼ်ၾၢင်ႉမၢႆမီႈပႅတ်ႇၶေႃႈ တႃႇၶၢဝ်းသွၼ်းၼမ်ႉပီၼႆႉ။ သိုၵ်းယၢင်းလႅင် KNDF ၶွတ်ႇၽွတ်ႈၼႃႈတီႈသိုၵ်းႁႃႈတီႈ ၼႂ်းၸိုင်ႈတႆးပွတ်းၸၢၼ်းလႄႈ မိူင်းယၢင်းလႅင်။ ဢမေႇရိၵၢၼ်ႇတင်းဢီႇရၢၼ်း လူင်းလၢႆးမိုဝ်းၵိုတ်းတိုၵ်းၵၼ်ၸူဝ်ႈၶၢဝ်း။ ၶပ်ႉ မၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။